ၵူၼ်းယၢမ်းၼႆႉ သမ်ႉတေႁေႃးၼႄပၼ် သၢၵ်ႈသေႇၸႃႇတၵ မိူဝ်ႈၽြႃးပဵၼ်ၸဝ်ႈ ၵိူတ်ႇမႃးပဵၼ်ၼူၵ်ႉၶဵဝ်ၸၢတ်ႈၼိုင်ႈ၊ ၵိူတ်ႇမႃးပဵၼ်ၼူၵ်ႉၶဵဝ်ၸၢတ်ႈၼိုင်ႈ ယဝ်ႉသမ်ႉတေၶႂ်ႈၼႄပၼ် ၶၼ်ႇထီႇဝႃးတီး ဢပုမ်ႇၶၼ်ႇထီႇၼႆႉ ဝႃးတီး ဢၼ်ၸၢတ်ႈၽြႃးပဵၼ်ၸဝ်ႈ ပဵၼ်ၵိူတ်ႇမႃးပဵၼ်ၸဝ်ႈယသေႉ ဢုမၶၼ်ႇထီႇၼၼ်ႉ ၼႄပၼ် သူၵဝ်ႁႃး ႁႂ်ႈလႆႈတွင်းဝႆႉ။ ဢၼ်ၼႆႉ မၼ်းပဵၼ်လွင်ႈလီလွင်ႈမျၢတ်ႈ ပဵၼ်သၢၵ်ႈသေႇၼႄ သူၵဝ်ႁဝ်းႁႃး။ ယဝ်ႉသမ်ႉ လွင်ႈလီလွင်ႈၸႃႉ တီႈပေႃႇတီႈမိူင်းယႃႇၸၵျူဝ်ႇ ပွတ်းတွၼ်ႈဢွၼ်ႇၼႆႉၼိုင်ႈ ဢၼ်တေႇဝတၢတ်ႈ ႁိုဝ်ႁိုဝ်လႄႈ ၼင်လိၼ်မိူင်းဢိုၼ်မၼ်းၼၼ်ႉ တေၶႂ်ႈၼႄပၼ်သူဢိတ်းၼိုင်ႈ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၼင်လိၼ်မိူင်းဢိုၼ် ဢဝ်ၵူၼ်းတူၵ်းဢဝီႇၸိ ဢဝီႇၸိငရၢႆး မီးယူႇႁႃႈၵေႃႉ၊ ၼိုင်ႈ တေႇဝတၢတ်ႈ၊ သွင် ၶုၼ်ႁေႃၶမ်း သုပပုတ်ႉထ ပဵၼ်ဢူႈတေႇဝတၢတ်ႈ၊ သၢမ် ၵိၼ်ႇၸမႃႇၼဝိၵႃႇ ဢၼ်မႃးယႃႉၼၢင်း မႃးသုၵ်ႉသၵ်ႉ ၼၢင်းဢုပလဝၼထေႇရီႇ ၽိၵ်ႉၶုၼီႇ၊ သီႇၼႆႉသမ်ႉ ၼၼ်ႇတမႃႇၼဝ ဢၼ်မႃးၵၼ်ႉၼၢင်းၽိၵ်ႉၶုၼီႇ၊ ႁႃႈၼႆႉသမ်ႉ ပဵၼ်ၼၼ်ႇတၽီႇလူးဒမ် ၼၼ်ႇတၽီႇလူးဒမ် ဢၼ်မိူဝ်းပေႃႉၸဝ်ႈသႃႇရိပုတ်ႉတရႃႇၼႆႉ ဢဝီႇၸိငရၢႆး မီးတႄႉ ၸင်ႇဝႃႈလီၵူဝ်။ ႁၼ်ၸၢတ်ႈၼႆႉၵမ်းလဵဝ် ၵုသူဝ်ႇဢၵုသူဝ်ႇၼႆႉ ပိူၼ်ႈဢမ်ႇႁူႉၵေႃႈႁူႉ ၽီဢမ်ႇႁူႉၵေႃႈ ၸဝ်ႈၵဝ်ႇမၼ်းႁူႉ။ ၸင်ႇဝႃႈ ၵူၼ်းႁဝ်းလူဝ်ႇမေႃဝႆႉဝၢင်းၸႂ်။ ၸၢတ်ႈၼႆႉ တိုၵ်ႉတီႈသုတ်းမၼ်း လႆႈထိုင်သေႃးတႃႇပၼ်ႇ။ သေႃးတႃႇပၼ်ႇၼႆႉ တႅတ်ႈသင်ႇယေႃးၸဵၼ်ႇသၢမ်ပႃး သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပရမၢတ်ႈသ တႅတ်ႈသၢမ်ပႃးၼႆႉၵေႃႈ လႆႈထိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆႉ ႁဝ်းတေလႆႈၵိူတ်ႇတၢႆထႅင်ႈၸဵတ်းၸၢတ်ႈၵူၺ်း။ ဢၼ်ၼႆႉ လူဝ်ႇၵျၢင်ႉၵမ် ႁႂ်ႈမၼ်းထိုင်တီႈထိုင်တၢင်း၊ လူဝ်ႇမေႃဝႆႉဝၢင်းၸႂ်။ တုၵ်ႉၶတူဝ် ယႃႇပေတုၵ်ႉၶၸႂ်၊ မႆႈတူဝ် ယႃႇပေမႆႈၸႂ်၊ ၸဵပ်းတူဝ် ယႃႇပေၸဵပ်းၸႂ်၊ တုၵ်ႉၶတူဝ် ယႃႇပေတုၵ်ႉၶၸႂ်။ ၵူၼ်းႁဝ်းၼႆႉ မေႃဝႆႉဝၢင်းၸႂ်။ ပေႃးတုၵ်ႉၶတူဝ်ယဝ်ႉ သမ်ႉတုၵ်ႉၶၸႂ် မႆႈတူဝ်မႆႈၸႂ် မိူၼ်ၸိူင်ႉႁဝ်းယႃႉႁွၵ်ႇသွင်မၢၵ်ႈ။ ဢရိယႃႇ ၼႂ်းပုထုၸၼ်ႇ မၼ်းပႅၵ်ႇပိူင်ႈၵၼ်တီႈလႂ်။ ဢရိယႃႇၶဝ်ၸဝ်ႈ မေႃဝႆႉဝၢင်းၸႂ်၊ ၸႂ်ၶဝ်ၸဝ်ႈၼႆႉ တုၵ်ႉၶၵႃႈႁိုဝ်ယဝ်ႉ၊ တုၵ်ႉၶတူဝ်ဝႆႉ ၸႂ်ဢမ်ႇတုၵ်ႉၶ၊ မၼ်းၸဝ်ႈမေႃဝႆႉဝၢင်းၸႂ် ပိူဝ်ႈဝႃႈ ၵိလေႇသႃႇၵၢင်ႈၺၢၼ်ႇ လေႃးၽ တေႃးသ မေႃးႁ ၵၢင်ႈၺၢၼ်ႇ မႃႇၼ တိတ်ႉထိ ၵၢင်ႈၺၢၼ်ႇ ယၢင်ႇဝႃႈၵတ်းယဵၼ်။ ဢၼ်ၼႆႉ ၶႂ်ႈၼႄပၼ်လၢႆပိူင်လၢႆပႃး။ ၵမ်းၼႆႉ တေၶႂ်ႈၼႄပၼ် သၢၵ်ႈသေႇၸႃႇတၵ မိူဝ်ႈၸၢတ်ႈၼိုင်ႈ လၢႆသႅၼ်ၵမ်ႇၽႃႇပွင်း ဢၼ်ပူၼ်ႉမႃးၼၼ်ႉ မုၼ်သုင်ၶမ်းၽြႃး တေႃႇပဵၼ်ၸဝ်ႈႁဝ်း သတၢင်းသုင်းယူႇတေႃႇမူႇ ယူႇတီႈၵျွင်းၸေႇတဝုၼ်ႇ မိူဝ်ႈယၢမ်းၼၼ်ႉ ႁေႃးၼႄပၼ် သၢၵ်ႈသေႇၸႃႇတၵ လၢႆသႅၼ်ၵမ်ႇၽႃႇပွင်းမႃး ယၢမ်ႈလႆႈၵိူတ်ႇပဵၼ် ဢလွင်းၼူၵ်ႉၶဵဝ် ယူႇတီႈလႅၼ်မိူင်းပႃႇရႃႇၼသီႇ မိူဝ်ႈယၢမ်းၼၼ်ႉ။ ဢလိူင်ႇဢလႄႇ သမ်ႉမီးပုင်ႇၼႃး ႁဵတ်းႁႆႈႁဵတ်းၼႃး တီႈၼၼ်ႈၼႆႉ ၼူၵ်ႉၶဵဝ်ၵေႃႈ ဢွၼ်ၵၼ်မိူဝ်းၵိၼ် ၵူႈဝၼ်းၵူႈဝၼ်း ၵိၼ်ၶဝ်ႈ ၵိၼ်ယဝ်ႉသမ်ႉ ၵၢပ်ႈၵႂႃႇ ၵၢပ်ႈၵႂႃႇ ဝၼ်းလႂ်သွင်သၢမ်ႁူင်း။ ပုင်ႇၼႃးလမ်ၼႆႉ တေႃးသၸႂ်လမ် ၸင်ႇမႃးယွပ်းဢဝ်ၼူၵ်ႉၶဵဝ် မႃးထၢမ် မႃးလၢတ်ႈတေႃႇၵၼ် မႃးလၢတ်ႈ မႃးထၢမ် ထၢမ်ၵၼ်ၼႆယဝ်ႉၼႆ ႁိုဝ်လႄႈ သူမီးလဝ်ႈမီးယေးဝႆႉႁႃႉ၊ ႁိုဝ်လႄႈ ဢဝ်ၶဝ်ႈမိူဝ်းၵိၼ်ၵူႈဝၼ်း ၵိၼ်ယဝ်ႉ ၵၢပ်ႈၵႂႃႇ ၵၢပ်ႈၵႂႃႇၼႆ ႁဝ်းႁဵတ်းၶဝ်ႈၼႆႉ ယၢပ်ႇၵႃႈႁိုဝ်ၼိုင်ႈၼႆ ၽိတ်းၵၼ်မေႃးၵၼ်ၸိူင်ႉၼၼ်။ ၵေႃႈၼႆ ၼူၵ်ႉၸင်ႇတွင်းပၢၼ်ႇ ဢလွင်းၼူၵ်ႉၶဵဝ် ၵေႃးတမၽြႃးပဵၼ်ၸဝ်ႈ ဢေႃႈ ပုင်ႇၼႃး ယွၼ်းတွင်းပၢၼ်ႇၶႃႈ၊ ဢမဵဝ်းႁဝ်းပဵၼ်ၼူၵ်ႉ မေႃႁဵတ်းႁႆႈႁဵတ်းၼႃး ယွၼ်းၵိၼ်ၵပ်းသူ သူၵေႃႈပၼ်ႁဝ်းၵိၼ် ႁဝ်းၵေႃႈၵိၼ်ၸွမ်းၵၼ်ၸိူင်ႉၼႆ။ ဢၼ်ၵၢပ်ႈမိူဝ်းၼႆႉ မၼ်းမီးဢမဵဝ်း မၼ်းမီးဢၵျွင်းလွင်ႈတၢင်းမၼ်းဢေႃႈ။ တႃႇႁူင်းၼိုင်ႈ ၵၢပ်ႈၵႂႃႇ ဢဝ်ၵႂႃႇသႂ်ႈၼီႈၵဝ်ႇ၊ တႃႇႁူင်းၼိုင်ႈသမ်ႉ ဢဝ်ၵႂႃႇသႂ်ႈၼီႈမႂ်ႇ၊ တႃႇႁူင်းၼိုင်ႈ ဢဝ်မိူဝ်းလႆၼမ်ႉ၊ တႃႇႁူင်းၼိုင်ႈ ဢဝ်မိူဝ်းၽင်လိၼ်၊ တႃႇႁူင်းၼိုင်ႈၼၼ်ႉ ဢဝ်မိူဝ်းပၼ်ပိူၼ်ႈၵူႈပိူၼ်ႈယိုမ်၊ တႃႇႁူင်းၼိုင်ႈ ဢဝ်မိူဝ်းသႂ်ႇၾႆးဢေႃႈ ၼႆဝႃႈ။ ဢေႃႈ ၼူၵ်ႉၵေႃႈသမ်ႉ မီးၼီႈၵဝ်ႇၼီႈမႂ်ႇႁႃႉ။ မီးဢေႃႈ ၼူၵ်ႉၵေႃႈ မီးၼီႈၵဝ်ႇၼီႈမႂ်ႇ။ သပ်းလႅင်းၼႄပၼ်ၼႆလူးဝႃႈ။ ဢလွင်းၼူၵ်ႉၶဵဝ်ၸင်ႇဝႃႈ ဢၼ်မိူဝ်းသႂ်ႈၼီႈၵဝ်ႇၼႆႉ ဢဝ်မိူဝ်းလဵင်ႉပေႃႈႁဝ်းမႄႈႁဝ်း ႁူၼူၵ်ႇတႃမွတ်ႇ ပဵၼ်ၼူၵ်ႉထဝ်ႈၸိူဝ်းၼၼ်ႉ ပေႃးဢမ်ႇလဵင်ႉၶဝ်ၼႆႉ ပေႃးထဝ်ႈမႃး ဢမ်ႇမီးၽႂ်လဵင်ႉၼႆ။ ဢူႈမႄႈႁဝ်းၼႆႉ ပဵၼ်ၽြႃးသွင်သူႇ ၼပ်ႉယမ်ပေႃႈမႄႈ။ ဢူဝ်း ၼူၵ်ႉၵေႃႈ ယင်းၼပ်ႉယမ်လဵင်ႉပေႃႈလဵင်ႉမႄႈ၊ ၵဝ်ပဵၼ်ၵူၼ်း ၵဝ်ဢမ်ႇလဵင်ႉပေႃႈလဵင်ႉမႄႈ တေႁၢင်ႈႁၢႆႉလိူဝ်ၼူၵ်ႉ။ ၸင်ႇဝႃႈ ၸူမ်းယဝ်ႉ ၼူၵ်ႉဢိူၺ်း၊ ပေႃးၼၼ် ၵဝ်တေမႅင်ႇသူၵိၼ်ၶိုင်ႈ ၵူၼ်းၵိၼ်ၶိုင်ႈ။ ၼူၵ်ႉသမ်ႉသပ်းလႅင်းဝႃႈ ဢၼ်မိူဝ်းသႂ်ႈၼီႈမႂ်ႇလူး ပဵၼ်လုၵ်ႈႁဝ်းမႄႈႁဝ်း ပီႈၼွင်ႉႁဝ်း မိတ်ႈသူၺ်ႇႁဝ်း ဢူၺ်းၵေႃႉၵၼ်ၸိူဝ်းၼႆႉ ပဵၼ်ၼီႈမႂ်ႇ။ လႄႈသမ်ႉ ဢဝ်ၵႂႃႇၽင်လိၼ်ဝႆႉ ၼႆ ဢဝ်ၵႂႃႇလူႇၵႂႃႇတၢၼ်း ပၼ်ၼူၵ်ႉထဝ်ႈၼူၵ်ႉထိူပ်ႇၸိူဝ်းၼၼ်ႉ ပၼ်ပိူၼ်ႈၵိၼ်ပိူၼ်ႈယမ်ႉ ဢဝ်မိူဝ်းၽင်လိၼ်။ တႃႇႁူင်း ဢဝ်ၵႂႃႇလႆၼမ်ႉၼႆ ဢဝ်ၵႂႃႇၵိၼ်ႁင်းၵူၺ်းၼႃႇ ၵိၼ်ၼႆလႄႈ ၶီႈၼႆႉ ယူႇႁင်းၵူၺ်းၸိူဝ်းၼၼ်ႉ။ ဢၼ်ၼၼ်ႉ ဢဝ်ၵႂႃႇလႆၼမ်ႉ။ တႃႇႁူင်း ဢဝ်သႂ်ႇၾႆးလူးၼႆ ဢဝ်သႂ်ႇၸဝ်ႈသႂ်ႇၶုၼ် ၼူၵ်ႉဢၼ်ပဵၼ်ယႂ်ႇပဵၼ်ၸဝ်ႈႁဝ်းၸိူဝ်းၼၼ်ႉ ပေႃးဢမ်ႇပၼ်ၶဝ်ၵိၼ် ၶဝ်ၶိုၼ်းၶူပ်းၶိုၼ်းသၵ်းႁဝ်း။ ဢမ်ႇလႆႈသႂ်ႇၶွၼ်ႇ မိူၼ်ၸိူင်ႉႁဝ်းမႃးယူႇသိင်ႇၵပူဝ်ႇၼႆႉ ဢမ်ႇလႆႈသႂ်ႇၶွၼ်ႇ ပိူၼ်ႈပၼ်ႁဝ်းယူႇမိူင်းၼၼ်ႉၼႃႇ ပၢတ်ႉသပွတ်ႉၶဝ်မိူင်းၵေႃႈ ဢမ်ႇလႆႈၼၼ်ႉၼႃႇ။ ၼူၵ်ႉၵေႃႈလႆႈသႂ်ႇၶွၼ်ႇ ၵူၼ်းၵေႃႈလႆႈသႂ်ႇၶွၼ်ႇၼႃႇ။ ဢၼ်ၼၼ်ႉ ၸင်ႇဝႃႈသႂ်ႇၾႆး တႃႇပၼ်ပိူၼ်ႈၵူႈပိူၼ်ႈယိုမ်ၼႆႉ သမ်ႉပၼ်ၼူၵ်ႉဢွၼ်ႇၼူၵ်ႉဢဵတ်းပၼ်ၶဝ်ၵိၼ် ပေႃးယႂ်ႇမႃး ၶဝ်ၸင်ႇမႃးလဵင်ႉႁဝ်း ၼႆဝႃႈ။ ဢေႃႈ ပေႃးၼၼ် သႃႇထုယဝ်ႉ ၸွမ်းပုင်ႇၼႃးၵေႃႈ ၵိၼ်ၸွမ်းၵၼ် ၼူၵ်ႉဢလွင်းၼၼ်ႉၵေႃႈ ယူႇၸွမ်းၵၼ်ၸိူင်ႉၼၼ် ၼႆၵေႃႈ ပဵၼ်လွင်ႈလီလွင်ႈမျၢတ်ႈ။ တၢႆ ၼူၵ်ႉဢၼ်ၼၼ်ႉ တၢႆၸၢတ်ႈၼၼ်ႉ ၸင်ႇမႃးၵိူတ်ႇပဵၼ်ဢလွင်းၵေႃးတမ ၽြႃးတေႃႇပဵၼ်ၸဝ်ႈႁဝ်းၼႆႉ။ မႃးၵိူတ်ႇပဵၼ်ဢလွင်းၽြႃးတေႃႇပဵၼ်ၸဝ်ႈႁဝ်း ယဝ်ႉသမ်ႉပုင်ႇၼၢၼ်းမႃးပဵၼ်ၸဝ်ႈဢႃႇၼၼ်ႇတႃႇ။ ၼႆႉ လုၵ်ႈၼွင်ႉပွင်ပၢႆၸိူဝ်းၼၼ်ႉ လႆႈမႃးၵိူတ်ႇပဵၼ်ရႁၢၼ်းတႃႇ ၸပ်းၸွမ်းႁွမ်းပႆၽြႃးပဵၼ်ၸဝ်ႈမႃး။ ဢၼ်ၼႆႉ သၢၵ်ႈသေႇၼႄၵႂႃႇသူၵဝ်ႁႃႉ။ ၸင်ႇဝႃႈ မေႃလဵင်ႉမေႃလူ ပေႃႈမႄႈသြႃႇသမႃး မေႃလဵင်ႉမေႃလူ လုၵ်ႈလၢင်းၼၢင်းမေး မေႃလဵင်ႉမေႃလူမဵတ်ႉသူၺ်ႇ မေႃသႂ်ႇၶွၼ်ႇ မေႃလူႇမေႃတၢၼ်း မေႃၵိၼ်မေႃယမ်ႉ မေႃဝႆႉမေႃဝၢင်း မိူၼ်ၸိူင်ႉၵႂၢမ်းတႆးႁဝ်းဝႃႈ မေႃယူႇမေႃၵိၼ် မီးသိၼ်မီးထမ်း တမ်းႁွတ်ႈၼိပ်ႉပၢၼ်ႇ။ ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမီးသိၼ်မီးထမ်း လႆႈၽိတ်းၵၼ်ၵူႈဝၼ်းဝၼ်းၼႆႉ လႆႈၼမ်ႉတႃယမ်းၵူႈဝၼ်းဝၼ်း ဢၼ်ၼႆႉပဵၼ်သၢၵ်ႈသေႇတူၺ်းၼိုင်ႈ။